သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ၊ တုင်းတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ထႅင်ႈၵမ်းၼိုင်ႈၼႆၶႃႈဢေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈႁူင်းပွႆႇသဵင်ၽူႈတွႆႇႁွၵ်ႈ သျၢၼ်းၼိဝ်းသ် ၼႆၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း 3 မူင်း ၸမ်တေၶိုင်ႈ ၶၢဝ်းယၢမ်းတၢင်းမိူင်းၸိုင်ႈထႆး ၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ မႅၼ်ႈၼႂ်းဝၼ်းထီႉ 22 လိူၼ်ထူၼ်ႈ 5 လိူၼ်မေႇ ပီ 2026 ၶႃႈ။ ပီတႆးႁဝ်းၶႃႈ 2120 ၼီႈ လိူၼ် 7 မႂ်ႇ 7 ၶမ်ႈ တီႈၼႂ်းဝၼ်းသုၵ်း ၼႆၶႃႈဢေႃႈ။ ႁူပ်ႉထူပ်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈ။ တွၼ်ႈတႃႇမိူဝ်ႈၼႆႉၵေႃႈ ပႃးမႃး ၶၢဝ်ႇငၢဝ်းလၢႆဢၼ်လၢႆလွင်ႈ တေမႃးၽၢၵ်ႇပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ် ၵူႈတီႈၵူႈတၢင်း ၼႆၶႃႈဢေႃႈ။ ယူႇတီႈလႂ်သေ ၶဝ်ႈမႃးပၼ်ႁႅင်း ယၵ်ႉယဵမ်ႈတူၺ်းဝႆႉယူႇၼႆၸိုင် တုင်းတၵ်ႉမႃးၸွမ်းလႆႈ ၼႆၶႃႈၼေႃႈ။ မိူဝ်ႈၼႆႉ ဢွၼ်တၢင်းသုတ်းၵေႃႈ တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇလွင်ႈၶၢဝ်ႇငၢဝ်း ၾိင်ႈၾႃႉလႅၵ်ႈလၢႆႈ တုမ်ႉယွၼ်ႈၸဝ်ႈသူၼ် ၼႂ်းၼွင်ႁၢႆးယႃႈ လူႉသုမ်းၼမ်။ ၼႂ်းလိူၼ်မေႇၼႆႉ မၢင်ဝၼ်းၾူၼ်တူၵ်းၼမ်ႁႅင်း ထိုင်တီႈၼမ်ႉၼွင်းယိုင်ႈၶိုၼ်ႈ၊ မၢင်ဝၼ်းသမ်ႉ ႁႅင်းမႆႈသုင် လူမ်းထွင်ႁႅင်း ႁဵတ်းႁႂ်ႈသူၼ်ၽုၵ်ႇသွမ်ႈ ၼႂ်းၸိုင်ႈတႆးပွတ်းၸၢၼ်း လၢႆလၢႆဝဵင်း လူႉယႂ်ႇသုမ်းၼမ် ယၢပ်ႇၽိုတ်ႇ တႃႇတေႁဵတ်းၵၢၼ်ၽုၵ်ႇသွမ်ႈထႅင်ႈ ၼႆၶႃႈ။ တႄႇႁူဝ်လိူၼ်မေႇမႃးၼႆႉ ၾူၼ်တူၵ်းထပ်းၵၼ်လၢႆလၢႆဝၼ်း၊ ထိုင်မႃးၼႂ်းၵၢင်လိူၼ်မေႇ ၼမ်ႉၼႂ်းၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ယိုင်ႈၶိုၼ်ႈႁႅင်း ထူမ်ႈပႃးသူၼ်ၽုၵ်ႇသွမ်ႈတင်းၼမ်။ ၵူၼ်းပိုၼ်ႉတီႈၼွင်ႁၢႆးယႃႈ ၵေႃႉၼိုင်ႈလၢတ်ႈဝႃႈ ယွၼ်ႉၼမ်ႉၼႂ်းၼွင်ယိုင်ႈၶိုၼ်ႈလႄႈ သူၼ်မၢၵ်ႇၶိူဝ်သူမ်ႈ လူႉသုမ်းၵႂႃႇတင်းၼမ်။ မိူၼ်ၼင်ႇသူၼ်ထူဝ်ႇလိၼ်ၸိူဝ်းၼႆႉၵေႃႈ ၼမ်ႉယိုင်ႈထူမ်ႈဝႆႉ။ ယၢမ်းလဵဝ် တိုၼ်းလၢင်းၵၢၼ်ၽုၵ်ႇသွမ်ႈ လႆႈသဵင်ႈၼမ်ႁႅင်း၊ မွၵ်ႇမၢၵ်ႇဢၼ်ၶၢႆဢွၵ်ႇသမ်ႉ ဢမ်ႇလႆႈၶၼ်လီလႄႈ တႃႇတေႁဵတ်းၵၢၼ်ၽုၵ်ႇသွမ်ႈၵႂႃႇထႅင်ႈၼၼ်ႉ ယၢပ်ႇၽိုတ်ႇႁႅင်းတႄႉတႄႉ ဝႃႈၼႆၶႃႈဢေႃႈ။ မိူၼ်ၼႆ ယွၼ်ႉၾူၼ်တူၵ်းၼမ်ႁႅင်းလႄႈ သူၼ်ၽုၵ်ႇသွမ်ႈ ၼႂ်းၸႄႈဝဵင်းပၢင်လႃႉ၊ ယႂႃႇငၢၼ်ႇ၊ ပၢင်လွင်း၊ သီႇၵိပ်ႇ ၸိူဝ်းၼႆႉ မီးလွင်ႈလူႉသုမ်းၵႂႃႇၵမ်ႈၽွင်ႈ ဝႃႈၼႆၶႃႈ။ တီႉၺွပ်းလႆႈ ၵူၼ်းႁဵတ်းၵၢၼ်ၸႃးၽႅၼ်ႉထႅင်ႈ မွၵ်ႈ 80 ၵေႃႉ တီႈဝဵင်းတႃႈၶီႈလဵၵ်း။ ၸဝ်ႈၼႃႈတီႈ ႁူမ်ႈၵၼ်ၵူတ်ႇထတ်း တီႉၺွပ်းလႆႈ ၵူၼ်းႁဵတ်းၵၢၼ်ၸႃးၽႅၼ်ႉ မွၵ်ႈ 80 ၵေႃႉ ၼႂ်းၸႄႈဝဵင်းတႃႈၶီႈလဵၵ်း လႅၼ်လိၼ်တႆးထႆး ပဵၼ်ၵူၼ်းမိူင်းႁူမ်ႈတုမ်မၢၼ်ႈတင်းသဵင်ႈ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 20 လိူၼ်မေႇ ၶၢဝ်းယၢမ်းၵၢင်ၶမ်ႈ ၸဝ်ႈၼႃႈတီႈလၢႆလၢႆၸုမ်း ႁူမ်ႈၵၼ်ၶဝ်ႈၵူတ်ႇထတ်း ၼႂ်းႁိူၼ်းတိုၵ်းလူင်လင်ၼိုင်ႈ ၼႂ်းပွၵ်ႉသၼ်သၢႆးၶႃႉ ဝဵင်းတႃႈၶီႈလဵၵ်း ထူပ်းႁၼ်ၵူၼ်းၸၢႆး 34 ၵေႃႉ၊ ၵူၼ်းယိင်း 44 ၵေႃႉ ႁူမ်ႈသဵင်ႈ 78 ၵေႃႉ။ ၸိူဝ်းၶဝ်ပဵၼ်ၵူၼ်းႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊ ၸႃးၽႅၼ်ႉ ၸတ်းၵၢၼ်တေႃႇလွင်း ဢွၼ်ႊလၢႆႊၵဵမ်း ၸိူဝ်းၼႆႉ ၼႆၶႃႈဢေႃႈ။ ၸဝ်ႈၼႃႈတီႈ ယိုတ်းသိမ်းလႆႈပႃး ၶွမ်ႇပိဝ်ႇတႃႇ 80 လုၵ်ႈ၊ ၾူၼ်း 200 ပၢႆ၊ ၶိူင်ႈမေႃႇၼီႇတႃႇ မွၵ်ႈ 200 လုၵ်ႈ၊ ဢိၵ်ႇပႃး ၶိူင်ႈၸႂ်ႉၶူဝ်းတိုဝ်း တင်းၼမ်ထႅင်ႈ။ ၸဝ်ႈၶွင်ႁိူၼ်းတိုၵ်းၼၼ်ႉ ပဵၼ်ၽႂ်ၵေႃႉလႂ် ဢၼ်ဝႃႈၼၼ်ႉတႄႉ ဢမ်ႇႁၼ်ပိုၼ်ၽၢဝ်ႇဝႆႉတႅတ်ႈတေႃး ၼႆၶႃႈ။ မိူၼ်ၼႆ ဝၼ်းၼၼ်ႉၵူၺ်း ၸဝ်ႈၼႃႈတီႈ ၶဝ်ႈၵူတ်ႇထတ်း ႁူင်းႁဵတ်းၵၢၼ်ၸႃးၽႅၼ်ႉ ၼႂ်းပွၵ်ႉဝၢၼ်ႈၵွင်း ဝဵင်းတႃႈၶီႈလဵၵ်း ယွၼ်ႉမီးၵူၼ်းသူင်ႇၶၢဝ်ႇဝႆႉလူင်ႈၼႃႈလႄႈ ၵူၼ်းႁဵတ်းၵၢၼ် ဢွၼ်ၵၼ်ပၢႆႈဢွၵ်ႇဝႆႉမူတ်းယဝ်ႉသေ ၸဝ်ႈၼႃႈတီႈ တီႉၺွပ်းလႆႈ ၶိူင်ႈၶွမ်ႇပိဝ်ႇတႃႇ 100 ပၢႆ၊ ၶိူင်ႈၸၢၵ်ႈၾႆးလႄႈ ၾူၼ်း တင်းၼမ်ထႅင်ႈ ဝႃႈၼႆၶႃႈ။ ဝၼ်းထီႉ 21 လိူၼ်မေႇ မိူဝ်ႈဝႃး ၶၢဝ်းယၢမ်းဝၢႆးဝၼ်း မွၵ်ႈ 2 မူင်းၶိုင်ႈၼႆႉ ၾႃႉၽႃႇ ၽုင်ဝူဝ်း လူႉတၢႆၵႂႃႇ 49 တူဝ် ၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း ၼႆၶႃႈဢေႃႈ။ ပဵၼ်ၽုင်ဝူဝ်း ဢၼ်ၵူၼ်းဝၢၼ်ႈ ႁူမ်ႈၵၼ်ပွႆႇလဵင်ႉဝႆႉ ႁိမ်းဝၢၼ်ႈ ၵွင်ဝႃးတွင်ႇ ၼႂ်းဢိူင်ႇလွႆပုၵ်း ၸႄႈဝဵင်းသီႇသႅင်ႇ။ တီႈပၢင်လဵင်ႉဝူဝ်းၼၼ်ႉ မီးဝႆႉၽုင်ဝူဝ်း မွၵ်ႈ 200 တူဝ်။ ဢၼ်ၺႃးၽေးသၽႃႇဝ ၾႃႉၽႃႇသေ လူႉတၢႆထႅင်ႈတီႈၼႆႉ မီး 49 တူဝ်။ မိူဝ်ႈၾူၼ်တူၵ်းမႃးၼၼ်ႉ ၵူၼ်းလဵင်ႉဝူဝ်း ၵႂႃႇယူႇဝႆႉၼႂ်းသုမ်ႉထဵင်လႄႈ တၼ်းလွတ်ႈတူဝ်ၵႂႃႇ ဝႃႈၼႆၶႃႈဢေႃႈ။ ယွၼ်ႉပိူင်ပဵၼ်ၼႆႉသေ တုမ်ႉယွၼ်ႈၼိူဝ်ၵၢၼ်ႁႃၵိၼ်လဵင်ႉတွင်ႉ ႁၢဝ်ႈႁႅင်းၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆ။ မိူၼ်ၼႆ ဝၼ်းၼၼ်ႉ ယၢမ်းႁူဝ်ၶမ်ႈ လူမ်းပတ်ႉထွင်ႈႁႅင်း ၼႂ်းဝဵင်းသီႇသႅင်ႇ တူၼ်ႈမႆႉယႂ်ႇ လူမ်ႉတဵင်တၢင်း လင်ၶႃးႁိူၼ်း ပိဝ်ၸွမ်းလူမ်း လုၵ်ႉၵွႆၵႂႃႇ လၢႆလၢႆလင် ၼႆၶႃႈဢေႃႈ။ ယၢမ်းလဵဝ် ၼႂ်းၸိုင်ႈတႆး လၢႆလၢႆၸႄႈဝဵင်းၼႆႉ မွၵ်ႇၵုမ်ႇၼမ်ၼႃဝႆႉ။ ယွၼ်ႉၼၼ် ၾူၼ်ၸၢင်ႈတူၵ်းၼမ်ႁႅင်းသေ ၸၢင်ႈပဵၼ်လွင်ႈၼမ်ႉထူမ်ႈၼမ်ႉၼွင်း။ လိူဝ်ၼၼ်ႉ ၵႆႉပဵၼ်ၾႃႉၽႃႇ ၾႃႉမႅပ်ႈ လူမ်းထွင်ႈႁႅင်း မၢၵ်ႇႁဵပ်းတူၵ်း ၸိူဝ်းၼႆႉပႃးလႄႈ ႁႂ်ႈလႆႈၾၢင်ႉၵၼ်ၼႆ ႁွင်ႈၵၢၼ်ၾၢႆႇၶၢတ်ႈလၢမ်း ၾိင်ႈၾႃႉၾူၼ်လူမ်း ပိုၼ်ၽၢဝ်ႇပၼ်ၾၢင်ႉ လၢတ်ႈဝႆႉၼင်ႇၼႆၶႃႈဢေႃႈ။ သိုၵ်းမၢၼ်ႈတင်း PNO ထႅမ်ႁႅင်းတူင်ႉၼိုင်တီႈမိူင်းပၢႆး ၸုမ်းလုၵ်ႉၽိုၼ်ႉတိုၵ်းသူၼ်း ႁႂ်ႈၵူၼ်းမိူင်းၾၢင်ႉလွင်ႈႁူမ်ႇလူမ်ႈ။ တပ်ႉသိုၵ်းမၢၼ်ႈယိုတ်းမိူင်းတင်း ပျီႇတူႉၸိတ်ႉပဢူဝ်း PNO ထႅမ်ႁႅင်းၵူၼ်းသေ တူင်ႉၼိုင်ၵၢၼ်သိုၵ်းမႃးႁၢဝ်ႈႁႅင်း တီႈထုင်ႉမိူင်းပၢႆး လႅၼ်လိၼ်တႆးယၢင်းလႅင် ၵႆႉဢဝ်ၶိူင်ႈတရူၼ်း ၶိူင်ႈၵွင်ႈလူင်သေ လၢမ်းယိုဝ်းၼႂ်းထိူၼ်ႇၼႂ်းဝၢၼ်ႈၼႆၶႃႈ။ လိူဝ်ၼၼ်ႉ သွင်ၾၢႆႇၵႆႉပဵၼ်လွင်ႈပိုတ်းယိုဝ်းၵၼ်ထႅင်ႈ။ ယွၼ်ႉၼၼ် ၵူၼ်းမိူင်းၸိူဝ်းယူႇဝႆႉၼႂ်းပိုၼ်ႉတီႈၼၼ်ႉ ႁႂ်ႈဢွၼ်ၵၼ်ၾၢင်ႉလွင်ႈႁူမ်ႇလူမ်ႈ လွင်ႈၵႂႃႇမႃးၶဝ်ႈဢွၵ်ႇဝဵင်း ႁႂ်ႈထွမ်ႇၶၢဝ်ႇထွမ်ႇငၢဝ်းၸွမ်းတႃႇသေႇၼႆ PDF မိူင်းပၢႆး ပိုၼ်ၽၢဝ်ႇတိုၵ်းသူၼ်းဝႆႉၼင်ႇၼႆၶႃႈဢေႃႈ။ ၼႂ်းဢိူင်ႇၼႂ်းဝၢၼ်ႈ တီႈတပ်ႉသိုၵ်းမၢၼ်ႈၶဝ်ၵုမ်းဝႆႉၸိူဝ်းၼၼ်ႉ ႁိူၼ်းယေးၵူၼ်းမိူင်းၵႆႉၺႃးလၵ်ႉဢဝ်ၶူဝ်းၶွင် ႁိူၼ်းယေးဝတ်ႉၵျွင်းလႄႈႁူင်းသဝ်းလၢႆလၢႆတီႈ ထုၵ်ႇသိုၵ်းမၢၼ်ႈလႄႈ ပျီႇတူႉၸိတ်ႉၶဝ်သွၵ်ႈတဝ်ယဝ်ႉ ၸုတ်ႇၽဝ်လူႉၵွႆထႅင်ႈ။ ၾၢႆႇၼိုင်ႈသမ်ႉ ယွၼ်ႉတၢင်းၸွႆႈထႅမ်ဝႆႉၵူၼ်းမိူင်းပိုၼ်ႉတီႈ ႁႂ်ႈၵမ်ႉၸွႆႈပၼ်တႃႇၵေႃႉသိုၵ်းၵေႃႉႁၢၼ်ၸုမ်းလုၵ်ႉၽိုၼ်ႉ ဢၼ်မီးယူႇၼႃႈသိုၵ်းလႄႈ တႃႇတေသိုပ်ႇၸတ်းၵၢၼ်လုၵ်ႉၽိုၼ်ႉတေႃႇ ၸဝ်ႈဢႃႇၼႃႇသိုၵ်းမၢၼ်ႈထႅင်ႈၼႆ PDF မိူင်းပၢႆး ပိုၼ်ၽၢဝ်ႇလၢတ်ႈဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေသိုပ်ႇဢွၼ်ဢဝ် ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းၶၢဝ်ႇငၢဝ်း တီႈတၢင်းၼွၵ်ႈမိူင်းၼႆၶႃႈ။ ဢမေႇရိၵၢၼ်ႇ တေသူင်ႇႁႅင်းသိုၵ်း 5000 ၵႂႃႇတီႈမိူင်းပူဝ်ႇလႅၼ်ႇ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉ လၢတ်ႈဝႃႈ တေသူင်ႇႁႅင်းသိုၵ်းၵႂႃႇတီႈမိူင်းပူဝ်ႇလႅၼ်ႇထႅင်ႈ တႃႇ 5000 ၼႆၶႃႈဢေႃႈ။ ဝၢႆးသေ ငဝ်ႈငုၼ်းသိုၵ်း ပႅၼ်ႇတၵွၼ်ႇ ပိုၼ်ၽၢဝ်ႇယုၵ်ႉလိူၵ်ႈပႅတ်ႈ ၶပ်ႉမၢႆတႃႇသူင်ႇႁႅင်းသိုၵ်း 4000 ၵႂႃႇပၵ်းသဝ်းတီႈမိူင်းပူဝ်ႇလႅၼ်ႇၼႆၼၼ်ႉယဝ်ႉ ပႆႇႁိုင်ၼိုင်ႈဝူင်ႈ ၸွမ်ၸိုင်ႈထရမ်ႉ ၶိုၼ်းလၢတ်ႈဢွၵ်ႇမႃးၼင်ႇၼႆ။ ၸွမ်ၸိုင်ႈထရမ်ႉ တႅမ်ႈတၢင်ႇဝႆႉတီႈၼိူဝ်သိုဝ်ႇတူင်ႇဝူင်းမၼ်းၸၢႆးဝႃႈ လွင်ႈၼႆႉ လႆႈဢိင်ၼိူဝ်လွင်ႈၵပ်းသိုပ်ႇၵႄႈၵၢင် ၸွမ်ၸိုင်ႈမိူင်းပူဝ်ႇလႅၼ်ႇသေ တႅပ်းတတ်းၵႂႃႇ ဝႃႈၼႆၶႃႈဢေႃႈ။ လွင်ႈတေသူင်ႇဢဵၼ်ႁႅင်းတပ်ႉသိုၵ်းၵႂႃႇတီႈမိူင်းပူဝ်ႇလႅၼ်ႇၼႆႉ ပဵၼ်ၶပ်ႉမၢႆၵဝ်ႇႁိုဝ် ဢမ်ႇၼၼ် ပဵၼ်ၽႅၼ်ၵၢၼ်သိုၵ်းမႂ်ႇၼႆၼၼ်ႉ ၸွမ်ၸိုင်ႈထရမ်ႉ ဢမ်ႇလႆႈလၢတ်ႈဝႆႉ။ ၾၢႆႇၼိုင်ႈၵေႃႈ ဢမေႇရိၵၢၼ်ႇၼႆႉ မီးၵၢင်ၸႂ်တႃႇတေလူတ်းယွမ်းဢဵၼ်ႁႅင်းတပ်ႉသိုၵ်းတီႈယူးရူပ်ႉ။ ၼႂ်းႁူဝ်လိူၼ်ၼႆႉၵူၺ်း ဢမေႇရိၵၢၼ်ႇ ယၢမ်ႈပိုၼ်ၽၢဝ်ႇဝႃႈ တေႁွင်ႉၶိုၼ်းၵူၼ်းသိုၵ်း ဢၼ်မီးဝႆႉတီႈမိူင်းၵျႃႇမၼီႇ တႃႇ 5000 ၼႆၶႃႈဢေႃႈ။ လွင်ႈၼႆႉပဵၼ်မႃး ဝၢႆးသေ ၸွမ်ၸိုင်ႈထရမ်ႉ တင်းႁူဝ်ၼႃႈမိူင်းၵျႃႇမၼီႇ မီးလွင်ႈထတ်းသၢင်ၵၼ် ၵဵဝ်ႇလူၺ်ႈပၢင်တိုၵ်းတီႈမိူင်းဢီႇရၢၼ်ႇၼၼ်ႉၼႆၶႃႈ။ ႁႅင်းသိုၵ်းဢၼ်တေသူင်ႇၵႂႃႇတီႈမိူင်းပူဝ်ႇလႅၼ်ႇၼႆႉ တေပဵၼ်ၵူၼ်းသိုၵ်းမႂ်ႇႁိုဝ် ဢမ်ႇၼၼ် တေပဵၼ်ဢၼ်ထွႆဢွၵ်ႇမႃးတီႈမိူင်းၵျႃႇမၼီႇႁိုဝ်ၼႆၼၼ်ႉတႄႉ ပႆႇလႆႈႁူႉၸွမ်းတႅတ်ႈတေႃးၼႆၶႃႈဢေႃႈ။ ဢမေႇရိၵၢၼ်ႇၼႆႉ မီးဢဵၼ်ႁႅင်းတပ်ႉသိုၵ်း ပၵ်းသဝ်းယူႇဝႆႉတီႈၼႂ်းမိူင်းၵျႃႇမၼီႇ 36,000၊ တီႈမိူင်းဢီႇတလီႇသမ်ႉမီး 12,000 လႄႈ တီႈၼႂ်းမိူင်းပရိတ်ႉတဵၼ်ႇသမ်ႉမီး 10,000 ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းတီႈၼွၵ်ႈမိူင်းၼႆၶႃႈ။ ဢိၵ်ႇပႃးၶၢဝ်ႇၼႂ်းမိူင်းတႆးႁဝ်း လႄႈ ၼႂ်းမိူင်းႁူမ်ႈတုမ်မၢၼ်ႈၸိူဝ်းၼႆႉၼႆၶႃႈဢေႃႈ။ ဢဝ်မႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ဝၼ်းမိူဝ်ႈၼႆႉၶႃႈဢေႃႈ။ သင်ဝႃႈမီးၶၢဝ်ႇငၢဝ်းဢၼ်တီႈၶႂ်ႈႁပ်ႉၶႂ်ႈထွမ်ႇလႄႈ ဢမ်ႇပႆႇလႆႈငိၼ်းမႅၼ်ႈၼႆၸိုင် ယွၼ်းႁႂ်ႈပီႈၼွင်ႉႁဝ်းၶႃႈ သိုပ်ႇပႂ်ႉပၼ်ႁႅင်းထႅင်ႈ လၢႆးၵၢၼ် FM ရေႇတီႇယူဝ်ႇႁဝ်းၶႃႈ တွၼ်ႈၵၢင်ၶမ်ႈၼႆၶႃႈၼေႃႈ။ လႄႈ ၶၢဝ်ႇငၢဝ်းႁၢင်ႈသဵင်ဝီႇတီႇယူဝ်ႇ ၸဵမ်ၸိူဝ်းၼႆႉၶႃႈဢေႃႈ တီႈဢၼ်ပႆႇလႆႈလၢတ်ႈ ပႆႇလႆႈတႅမ်ႈတၢင်ႇၸိူဝ်းၼႆႉၵေႃႈ တိုၵ်ႉႁၢင်ႈႁႅၼ်းမီးဝႆႉတင်းၼမ်ယူႇလႄႈ ၵေႃႈသိုပ်ႇပႂ်ႉပၼ်ႁႅင်းထႅင်ႈၼႆၶႃႈၼေႃႈ။ တွၼ်ႈတႃႇယိင်းငိုၼ်းႁွမ်တႄႉ မိူဝ်ႈၼႆႉမီးၼင်ႇၼႆၶႃႈ။ ႁူပ်ႉၵၼ်ၶိုၼ်း ၼႂ်းဝၼ်းၸၼ် ဝူင်ႈတေမႃးၼႆၶႃႈဢေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း ပဵၼ်ဝၼ်းသဝ် ဝၼ်းတိတ်ႉလႄႈၵေႃႈ လိုဝ်ႈၵၢၼ်လိုဝ်ႈငၢၼ်းၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ၵူႈၵေႃႉသေ ယွၼ်းသူးပၼ်ပီႈၼွင်ႉႁဝ်းၶႃႈၵေႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈၶႃႈ။ ႁႂ်ႈပဵၼ်ဝၼ်းလိုဝ်ႈတီႈဢၼ် ထႅမ်ႁႅင်းတူဝ်ႁႅင်းၸႂ်ၼႆၶႃႈၼေႃႈ။ မႃးႁူပ်ႉထူပ်းၵၼ်ဝၼ်းၸၼ်ၶႃႈ ဝူင်ႈတေမႃးၶႃႈဢေႃႈ။ မႂ်ႇသုင်ၶႃႈ။ ယႃႇလေႃးၽယႂ်ႇ ၶႂ်ႈမၢၵ်ႈမီးလူၺ်ႈတၢင်းလတ်း၊ ယႃႇလၢတ်ႈၶေႃႈမုၼ်းသုၼ်ႇတူဝ်ၸဝ်ႈၵဝ်ႇ ပၼ်ၵူၼ်းၸိူဝ်းဢမ်ႇႁူႉၸၵ်း၊ ၵူဝ်တူၵ်းပဵၼ်တူဝ်ယိူဝ်ႇ ၸုမ်းလွၵ်ႇလႅၼ်ၵိၼ်ငိုၼ်းဢွၼ်ႊလၢႆႊ ၸႃးၽႅၼ်ႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။